ဢေႃႈၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 31 5 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ၶႃႈႁဝ်းတေမႃးပၼ်ပီႈၼွင်ႉၶဝ် ထွမ်ႇၽူႈၶၢၼ်ပၢၵ်ႇ ၼႂ်းမုၵ်ႉၸုမ်းၶူဝ်းၶဵဝ်ၶဝ် တေၵႄႈၶၢဝ်ႇပၼ် ၼႂ်းမုၵ်ႉၸုမ်းၶူဝ်းၶဵဝ် ဢၼ်လႆႈဢဝ်ႁူမ်ႇလူမ်ႈပၼ် ၸုမ်းၵျႃႉၽႅၼ်ႉၼၼ်ႉ ဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၶႃႈႁဝ်းတေဢွၵ်ႇမႃးသပ်းလႅင်းၼႄ ၼႂ်းဝၼ်းမိူဝ်ႈၼႆႉၼႆႉ ၵွပ်ႈသင်ၼႆ ၵဝ်ၶႃႈၸင်းၼႃႇၶႃႈ။ ၼႂ်းမုၵ်ႉၸုမ်းၶူဝ်းၶဵဝ်ၼႆႉ ဢမ်ႇမီးလွင်ႈထတ်းထွင် လွင်ႈတႄႉ လွင်ႈထုၵ်ႇမႅၼ်ႈၼၼ်ႉ ၶဝ်တိုၼ်းမေႃထတ်းထွင်ႁႂ်ႈပွင်ႇ။ ၵမ်းၼႆႉ ဢၼ်ႁဵတ်းၽဵတ်ႉပွမ် ႁဵတ်းၽဵတ်ႉပုၵ်ႉပွမ်ႁေ ဢဝ်တတ်းတေႃႇပုင်ႇၵေႃႉၼၼ်ႉ တတ်းတေႃႇပုင်ႇၵေႃႉၼႆႉ ဢၵျၢင်ႉတၢင်းၵႅၵ်ႉၶဝ်ၼၼ်ႉၶႃႈၼႃႇ။ ဢၵျၢင်ႉတၢင်းၵႅၵ်ႉ ၼႂ်းၸုမ်းၶူဝ်းၶဵဝ်ၶႃႈ။ ၼိုင်ႈ ၽႂ်ယူႇၼႂ်းၸုမ်းၶူဝ်းၶဵဝ် ပေႃးတိုၵ်ႉႁၵ်ႉဢၢႆႈလွႆၶေႃ တိုၵ်ႉၵမ်ႉထႅမ်ပၼ်ႁႅင်းဢၢႆႈလွႆၶေႃၼႆ ၵဝ်တိုၵ်ႉဝႃႈ မႂ်းပဵၼ်ၵူၼ်းငိူဝ်ႈၵေႃႉၼိုင်ႈၵူၺ်းၼႆ ပႂ်ႉထွမ်ႇၼႃႇ။ ပဵၼ်ၵူၼ်းငိူဝ်ႈၵေႃႉၼိုင်ႈၵူၺ်း ပၼ်မၼ်းလွၵ်ႇ ပၼ်မၼ်းလႅၼ် ပၼ်မၼ်း ထႅင်ႈဢိတ်းမႃးတႄႉ ၵူၼ်းမေးမႂ်းႁိုဝ် ဢမ်ႇဝႃႈၵူၼ်းမေးမႂ်းၵေႃႈ တိုၼ်းတေၺႃးမၼ်းဢေႃႈၼႃႇ တိုၼ်းတေၺႃးမၼ်းသမ်ႉၼႆႉ။ ပေႃးဝႃႈႁဝ်းဝႃႈတူၺ်းၶဝ်ယၢမ်းဢၼ်ပဵၼ်တႄႉမီးတႄႉယူႇ ၼႂ်းဝၼ်းမိူဝ်ႈၼႆႉၼႃႇ ပေႃးပိူၼ်ႈလၢတ်ႈလွင်ႈတႄႉၼႆ ၵႂႃႇၸွမ်းၵႄႈပၼ်ၵူႈလွင်ႈၵူႈလွင်ႈ ၼႂ်းမုၵ်ႉၸုမ်းၶူဝ်းၶဵဝ်ၼႆႉ ပေႃးမၼ်းၸွမ်းၵႄႈပၼ်ၵေႃႈ ပေႃးမၼ်းၸွမ်းၵႄႈပၼ်ၵေႃႈ ႁဵတ်းႁိုဝ်လႃႇ ၸိုဝ်ႈသဵင်မုၵ်ႉၸုမ်းၶူဝ်းၶဵဝ်ၼၼ်ႉ မၼ်းပွင်ႇဝႃႈၸိူင်ႉႁိုဝ်လႃႇၼႆ ပီႈၼွင်ႉၵူၼ်းမိူင်းတႆးတင်းၼမ်ၵေႃႈ တေလႆႈႁူႉလႆႈႁၼ်ၵၼ်ၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမၼ်းၵႂႃႇၸွမ်းၵႄႈၶၢဝ်ႇ လၢတ်ႈဝႃႈၸိူင်ႉၼၼ် ပေႃးပဵၼ်ၵူၼ်းဢွၵ်ႇၶၢဝ်ႇ ဢမ်ႇၸႂ်ႈတပ်ႉသိုၵ်း မၼ်းၵႂႃႇထၢင်ႇထိူမ် ၵမ်းဝႃႈၵေႃႉၼၼ်ႉပဵၼ်ၵႃႈၼႆႉ ၵမ်းဝႃႈထၢင်ႇၽိတ်းၸၢႆးၸွမ် ၵမ်းဝႃႈထၢင်ႇၽိတ်းသႅၼ်ပၢႆး ၵမ်းထၢင်ႇၽိတ်းၸၢႆးဝၼ်းၼႆႉ ဢၼ်ၼၼ်ႉၼႃႇ သူပ်းမႂ်းပႆႇယွၼ်ႇလီၵေႃႈ မႃးဢဝ်မၢၵ်ႇ ဢၼ်တီႈယွၼ်ႇတွင်ႇၵွင်ႈ ၵႆႈငမ်းၶႃၵေႃႈၼႆႉ မိူဝ်းၶွႆႈႁႂ်ႈမၼ်းယွၼ်ႇလူင်းထႅင်ႈဢိတ်းၼႃႇ။ ၼၢႆးလွႆၶေႃ ၽူႈၶၢၼ်ပၢၵ်ႇၶူဝ်းၶဵဝ်ၼႃႇ ၼႂ်းဝၼ်းမိူဝ်ႈၼႆႉ တေပၼ်ထွမ်ႇတူၺ်းဢိတ်းၼိုင်ႈၶႃႈ။ တူၺ်းလႄႈ မၼ်းသုတ်းၼႃႇ မီးတႄႉ မီးတႄႉၵေႃႈ ႁႃတႄႉ ယႃႇပေႁႂ်ႈမၼ်းၶုမ်းထိင်းလႆႈ။ ဢဝ်ၶေႃႈဢၢင်ႈၸိူဝ်းၼႆႉသေၵေႃႈ ဝႃႈမၼ်းၵေႃႈ ယွၼ်းတၢင်းၸွႆႈထႅမ်ၵေႃႈ ၶႄႇၵေႃႈ ဢဝ်ၵူၼ်းၶဝ်ပွႆႇၶဝ်မႃးၶုမ်းထိင်းၸွႆႈၵမ်းလဵဝ်ၼႆႉၼေႃႈ မိူၼ်ၼႃႈသိဝ်ႈၼႆႉၼႆႉ။ ၵွပ်ႈၼၼ် မိူင်းတႆးပွတ်းၸၢၼ်းႁဝ်းၶႃႈၼၼ်ႉၼႆႉ တႆးတေႃႇတႆးႁဝ်းၶႃႈ ဢမ်ႇမႅၼ်ႈၵၼ်သေတႃႉၼႆၵေႃႈ ႁဝ်းယႃႇပေဢဝ်လွင်ႈၶႄႇၵျႃႉၽႅၼ်ႉၼႆႉ မႃးယဵတ်ႈပၼ်ၵၼ် မႃးဝႃႈသႂ်ႇၵၼ် မၼ်းတေၸၢင်ႈတူၵ်းပဵၼ်ၶေႃႈဢၢင်ႈ တွၼ်ႈတႃႇၶႄႇတေဢဝ်ၶေႃႈဢၢင်ႈၼႆႉသေ ၶဝ်ႈဝႃႈၽိဝ်သိမ်း လွင်ႈၶႄႇၵျႃႉၽႅၼ်ႉၼႆႉ ၼႆႉပဵၼ်လွၵ်းလၢႆးသိမ်း ၶႂၢၵ်ႈဢႃႇၼႃႇ ယဝ်ႉၵေႃႈ သိမ်းဢႃႇၼႃႇလႄႈ သိမ်းဝၢၼ်ႈသိမ်းမိူင်းၵေႃႈ လၢႆးၼိုင်ႈ ႁင်းၶႄႇၵၼ်ၼေႃႈ လွၵ်းလၢႆးၽႅၼ်ၵၼ်ၶႄႇၼၼ်ႉၶႃႈၼေႃႈ။ ၵွပ်ႈၼၼ် ပီႈၼွင်ႉတႆးႁဝ်း လွင်ႈႁဝ်းပႅင်းၸင်းၵၼ်ၼႆႉၼႆႉ ႁဝ်းလူဝ်ႇလႆႈမီးၶွပ်ႇမီးၶဵတ်ႇမၼ်းၼႃႇ။ မၢင်မဵဝ်းမၼ်း ၸိူဝ်ႉၶိူၵ်ႈၸိူဝ်ႉၸၢတ်ႈႁဝ်း ၸိူဝ်ႉၶိူဝ်းႁဝ်း ၼင်လိၼ်ဝၢၼ်ႈမိူင်းႁဝ်းၼႆႉ ႁဝ်းလူဝ်ႇလႆႈမေႃထတ်းထွင်ၸိူဝ်းၼၼ်ႉၸွမ်း။ ၸင်ႇၵႃႈမီးၵႃႈၵေႃႈ တိၵ်းတိၵ်းၼေႃႈ။ လွင်ႈၶႄႇၵျႃႉၽႅၼ်ႉၼႆႉၶႃႈၼႃႇ မီးတႄႉ မီးတႄႉၵေႃႈ ႁႃတႄႉဢမ်ႇႁူႉ။ ၵူၺ်းၵႃႈဝႃႈ မီးတႄႉၵေႃႈလီ မီးတႄႉၵေႃႈလီ ႁဝ်းဢမ်ႇၵိုင်ႇလီလႆႈလႃႈၵေႃႈ ၶဝ်ႈသူႇမီႇတီႇယႃႇတၢင်ႇၼႆႉ ၶႂ်ႈယႃႉၶႂ်ႈၵူၼ်ႇၶႂ်ႈပၢၼ်ႇၵၼ်ၵူၺ်း။ ဢဝ်လွင်ႈၼၼ်ႉသေ မႃးဝႃႈၵၼ်ၼၼ်ႉၼႆႉ ႁဝ်းလႆႈပႃးၵၼ်ပွႆႇတင်းမူတ်းၵေႃႈ တူၺ်းမိူင်းတႆးပွတ်းႁွင်ႇၼႆႉၶႃႈလႄႈ။ မိူင်းတႆးပွတ်းႁွင်ႇၼႆႉၼႆႉ ဢၼ်သူၸဝ်ႈဝႃႈ လွႆ ၵဝ်ႈၵၢင်ႉၼႆႉ သိုၵ်းတႆးၶႃႈ ဢမ်ႇလႆႈၶႄႉၶဵင်ႇတင်းလွႆ ဢမ်ႇလႆႈၶႄႉၶဵင်ႇတင်းၵဝ်ႈၵၢင်ႉ တႄႉလႆႈၶႄႉၶဵင်ႇတင်းၶႄႇၵေႃႈဝႃႈလႆႈၶႃႈ။ မၢၼ်ႈၵေႃႈလႆႈၶႄႉၶဵင်ႇတင်းလွႆတင်းၵဝ်ႈၵၢင်ႉမိူၼ်ၵၼ် မၢၼ်ႈၵေႃႈလႆႈတိုၵ်းတင်းၶႄႇၶႃႈၼေႃႈ။ ပေႃးၵွမ်ႉၵႃႈၸဝ်ႈၶိူဝ်းလႆႈတင်းမၢၼ်ႈၵူၺ်းတႄႉ မၼ်းၵေႃႈႁၢင်ႈႁၢႆႉ ပေႃးပဵၼ်ဢၼ်ၼႆႉ တူၺ်းၼင်ႇမၢၼ်ႈ တူၺ်းလွၵ်းလၢႆးၽႅၼ်ၵၢၼ်ၶဝ် လွၵ်းလၢႆးၽႅၼ်ၵၢၼ်တိုၵ်းၼႆႉ ၽႅၼ်ၵၢၼ်သိုၵ်းၼႆႉ တူၺ်းလႄႈ မၢၼ်ႈသုမ်း သုမ်းၵႂႃႇ သုမ်းၵႂႃႇ လၢႆလၢႆတီႈ ဝႆႉသေ ပဵၼ်ၸိူင်ႉႁိုဝ်ၶႃႈ ၼႂ်းဝၼ်းမိူဝ်ႈၼႆႉ လႆႈထွမ်ႇမႃးၸိူင်ႉႁိုဝ်ၼႆ ဝႃႈမိူင်းတႆးပွတ်းႁွင်ႇ ႁိုဝ် မိူင်းတႆးပွတ်းၸၢၼ်း မႂ်းတိုၵ်ႉမႃးႁူႉတူဝ်မိူဝ်ႈလဵဝ်ၵူၺ်း မၼ်းထိူင်းပႅတ်ႈယဝ်ႉ ဢၢႆႈလွႆၶေႃ ၼႃႇ။ မႂ်းၵဵပ်းသူပ်းမႂ်းဝႆႉၵိၼ်ၶဝ်ႈလီလီၵူၺ်းလႃႈ။ လွင်ႈလၢတ်ႈၶၢဝ်ႇလၢတ်ႈငၢဝ်းၼႆႉ လိူဝ်သေၵူၼ်းငိူဝ်ႈ ပိူၼ်ႈတိုၼ်းၵမ်ႉထႅမ်ပၼ်ႁႅင်းမႂ်းယဝ်ႉ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈ SSPP ၶူဝ်းၶဵဝ် ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼၼ်ႉၼႆႉ ပေႃးပိူၼ်ႈလၢတ်ႈသမ်ႉဝႃႈ ပိူၼ်ႈသႂ်ႇႁၢႆႉပၢႆႉသီ တႃႇတေၵူၼ်ႇပင်း တႃႇတေၸင်း ၼႂ်းၸုမ်းၶူဝ်းၶဵဝ်ဝႆႉဝႃႈၼၼ်။ ၼႂ်းၸုမ်းၶူဝ်းၶဵဝ် ပေႃးႁဵတ်းပၼ်တႃႇၵူၼ်းမိူင်း မီးၵူၼ်းမိူင်းယုၵ်ႉယွင်ႈဢႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈသႂ်ႇသိူဝ်ႈၶူဝ်းသိုၵ်း SSPP သေ ထူဝ်းၶဝ်ႈတင်း ဝတ်ႉသီႇပေႃႉၼၼ်ႉ တွင်ႇၸႂ်တႆးၼႄႇၼႄႇ တွင်ႇၸႂ်တႆးၼႄႇၼႄႇ မႂ်းဢမ်ႇတွပ်ႇလႆႈ။ ဢၼ်မႂ်းလၢတ်ႈဝႃႈ ၸုမ်းၵျႃႉၽႅၼ်ႉၼၼ်ႉ ဢၼ်ၸုမ်း SSPP ဢဝ်လႆႈၵုမ်းၵမ် လႆႈၵႂႃႇဢဝ်ႁူမ်ႇလူမ်ႈပၼ်ၼၼ်ႉ မီးတႄႉႁိုဝ် ဢမ်ႇမီးတႄႉ ၶႃႈဢမ်ႇႁူႉ။ မႂ်းဝႃႈမႂ်းယူႇၼႂ်းပိုၼ်ႉတီႈ တႃမႂ်းဝွတ်ႇႁႃႉ တႃမႂ်းမီးမွၼ်းႁႃႉ ႁဵတ်းသင်မႂ်းဢမ်ႇလၢတ်ႈလွင်ႈတႄႉလႃႇ ၼႃႇ။ ပေႃးမႂ်းလၢတ်ႈလွင်ႈတႄႉဢိတ်းၼိုင်ႈ ပေႃးၼႆၸိုင် လီဢႃႈ လီဢႃႈ။ ၵူၺ်းၵႃႈ လွင်ႈတႄႉဢၼ်မႂ်းမေႃလၢတ်ႈတူဝ်ၼၼ်ႉ မၼ်းမီး လၢတ်ႈဢဝ်တူဝ်လွတ်ႈ လၢတ်ႈဢဝ်ဢွၵ်းဢေႃမႂ်း ယႃႉတႃသူၼ်တိၼ်ၶၢပ်ႇၵူၺ်း။ ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၼွင်ၼၼ်ႉ မၼ်းမီးတီႈလႂ်ၼႆႉ သွင်ၽၢၵ်ႇၶၢင်ႈၼၼ်ႉၼႆႉ ပဵၼ်တပ်ႉ SSPP။ ၵူၺ်းၵႃႈ ၼႂ်းၵႄႈၵၢင်မၼ်းၼၼ်ႉ သမ်ႉပဵၼ် ၸုမ်းၵျႃႇၽႅၼ်ႉၶဝ်မႃးတင်ႈ။ ဢၼ်ၸုမ်းၵျႃႇၽႅၼ်ႉမႃးတင်ႈၼၼ်ႉၼႆႉ ဢၼ်ၶဝ်ၵႂႃႇလွၵ်ႇလႅၼ်မႃး ၵူၼ်းတၢင်ႇမိူင်းၼၼ်ႉ ဢၼ်ၶဝ်မတ်ႉသႂ်ႇၵႃးလူင်မႃးၼၼ်ႉ ဢၼ်ၶဝ်မတ်ႉသႂ်ႇတၢင်ႇၵႃးလူင်မႃးၼၼ်ႉၼႆႉ ၽႂ်လႃႇၵေႃႈ ဢဝ်ႁူမ်ႇလူမ်ႈတၢင်းၼႃႈတၢင်းလင် ယဝ်ႉၵေႃႈ ဢၼ်ဢဝ်မႃးပွႆႇၼၼ်ႉ မိူဝ်ႈပွႆႇလူင်းၵႃးၼၼ်ႉ ဝူၼ်ႉဝႃႈ သိုၵ်းၶူဝ်းၶဵဝ်ဢမ်ႇႁၼ်ႁႃႉ၊ သိုၵ်းဝႃႉဢမ်ႇႁၼ်ႁႃႉၼႆ ဢမ်ႇၸႂ်ႈ၊ ႁၼ်ဢေႃႈ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ၶဝ်ပဵၼ်လုၵ်ႈလဵင်ႉ ၶဝ်ပဵၼ်ၶီႈၶႃႈ ၸုမ်းၶႄႇမေႃလႅၼ်ၸုမ်းၼႆႉသေ ၵႃႈလႆႈမိူၼ်ၸိူင်ႉၼင်ႇ ၵူၼ်းႁူၼူၵ်ႇတႃဝွတ်ႇၼၼ်ႉၵူၺ်းၶႃႈၼႃႇ။ မိူၼ်ၸိူင်ႉၼင်ႇ ဢၼ်ဢၢႆႈလွႆၶဝ်ဝႃႈ မႃးယူႇလႄႈ လူင်းမႃးတူၺ်းၼႂ်းပိုၼ်ႉတီႈလႄႈ ပဵၼ်ႁိုဝ်ၶႃႈၶမ်ႈၼႆႉ ဢွၵ်ႇမႃးလွႆးလွႆး ဢမ်ႇၸႂ်ႈၶႃႈၼႆ။ ဢၼ်လွင်ႈတႄႉၼၼ်ႉ ၼႂ်းပိုၼ်ႉတီႈ ဢၼ်မၼ်းဝႃႈ မႃးတူၺ်းလႄႈ ဢၼ်ဝႃႈၼၼ်ႉ မၼ်းပွင်ႇဝႃႈ လူင်းမႃးတူၺ်းလႄႈ လွင်ႈတႅၵ်ႇလွင်ႈပႅတ်ႈလၢႆ လွင်ႈတၢင်းႁဵတ်းတၢင်းသၢင်ႈ ၼႂ်းၸုမ်းၶူဝ်းၶဵဝ်ၼႆႉ ပဵၼ်ၸိူင်ႉႁိုဝ်ၼႆ ဢၼ်ၼၼ်ႉ မၼ်းလၢတ်ႈတၢင်းၵူတ်ႉၵူၺ်းၶႃႈၼႃႇ။ တီႈတႄႉမၼ်း ပေႃးမၼ်းလၢတ်ႈတၢင်းသိုဝ်ႈ ပေႃးၼႆၸိုင် တီႈယူႇမၼ်းတေဢမ်ႇမီး၊ တီႈၵိၼ်ၶဝ်ႈမၼ်းတေဢမ်ႇမီး၊ တီႈသုၵ်းႁူဝ်ၼွၼ်းမၼ်းတေဢမ်ႇမီး ၵႃႈၼၼ်ႉၵူၺ်းၼႃႇ။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်းၸိူင်ႉၼႆလႃႇ သမ်ႉဝႃႈ ၽၵ်းၵႃႈၵူၼ်းမိူင်းၼႆႉ သေၼႆႉ လၢတ်ႈၸိူင်ႉၼၼ်ၸိူင်ႉၼႆ ႁဝ်းတေတူၵ်းလွၵ်းၸုမ်းၶႄႇဢိူဝ်ႈၼႆ။ မၼ်းတူၵ်းလွၵ်းၸုမ်းၶႄႇမႃး တႄႇမိူဝ်ႈမႂ်းဢွၼ် ၼႂ်းၸုမ်းၶူဝ်းၶဵဝ် ဢွၼ်ပိူၼ်ႈ ၽွႆႉပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ လမ်းတိုၵ်း RCSS မၼ်းသုမ်းတႄႇမိူဝ်ႈၼၼ်ႉယဝ်ႉ။ မႂ်းပႆႇႁူႉတူဝ်မႃမႂ်းဢႃႈ ႁႃႉ မႂ်းပႆႇႁူႉႁႃႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းလၢတ်ႈယူႇၼႆႉ ႁဝ်းတႄႉ ဢမ်ႇၸႂ်ႈၵူၼ်းၼႂ်းပိုၼ်ႉတီႈ၊ ႁဝ်းဢမ်ႇလႆႈလူင်းပိုၼ်ႉတီႈ၊ ၵူၺ်းၵႃႈ လၢတ်ႈလွင်ႈတႄႉလၢႆလၢႆၼႆႉ ပဵၼ်ၸိူင်ႉႁိုဝ်လႃႇ၊ ပဵၼ်ၸိူင်ႉႁိုဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမၼ်းဝႃႈ မႃးတူၺ်းလႄႈ ႁဝ်းတေဢဝ်လူင်းၼႂ်းပိုၼ်ႉတီႈ ႁဝ်းဢၼ်လၢတ်ႈလွင်ႈတႄႉ ၶူဝ်းၶဵဝ်ၼႆႉ တဵမ်လုၵ်ႈဢွၼ်ႇတေႃႇၵူၼ်းလူင် ဢၼ်တိုၼ်းပဵၼ်ၵူၼ်းမေႃပႅတ်ႉမေႃလႅၼ်လၢႆလၢႆႁႃႉ၊ တိုၼ်းပဵၼ်ၵူၼ်းဢွၵ်းဢေႃ တိုၼ်ႇတႃႇတေႁဵတ်းလွၵ်းလၢႆးပၢႆးမၢၵ်ႈမီး ပုၼ်ႈတႃႇသုၼ်ႇတူဝ်တၵွႆႇ ၸႂ်ႉဢႃႇၼႃႇမၢၵ်ႇၵွင်ႈတဵၵ်းတဵင် ႁႂ်ႈမီးလုၵ်ႈၼွင်ႉတပႄးႁႃႉၼႆ ၶိုၼ်းတွပ်ႇပၼ်ၵူၼ်းမိူင်းလူး တွင်းမႂ်းတေတွပ်ႇလႆႈ။ ဢၢႆႈၸၢႆးလွင်းၵဵင်းတုင် ဢၼ်ဝႃႈၵေႃႈ ပဵၼ်ၽဵတ်ႉပွမ် ဢၢႆႈလွႆၶေႃ ယဝ်ႉၵေႃႈ ဢၼ်ပဵၼ်မီးထႅင်ႈ ပဵၼ်လိၵ်ႈၽႃႇသႃႇဢင်းၵိတ်ႉၸိူဝ်းၼႆႉ ပဵၼ်ၽဵတ်ႉပွမ်ၶွင်မၼ်းလၢႆလၢႆ မႃးတတ်းတေႃႇပုင်ႇၽၢင်ၸဝ်ႈယွတ်ႈသိုၵ်းဝႆႉ ၼၢင်းမျႃႉၸိင်ႇ ၶဝ်ၸႃႉၵႂႃႇၸိူဝ်းၼႆႉ ၶဝ်ၸိူဝ်းၼႆႉ ၶဝ်ယဵပ်ႇႁူဝ်ပေႃႈႁူဝ်မႄႈမႃးႁႃႉ။ ဢမ်ႇၼၼ် ႁူဝ်ပေႃႈႁူဝ်မႄႈမႂ်းၼၼ်ႉ ပဵၼ်တီႈဝၢင်းၽႃႇတိၼ်ၶဝ်ႁႃႉ တေလၢတ်ႈၼႄမႂ်းႁေ ၼႃႈ။ ၵူၼ်းမီးတီႈယူႇတီႈသဝ်း ၵူၼ်းတႃႇတေမီးတီႈယူႇတီႈၵိၼ် တႃႇဝႃႈမႂ်းတေႁႂ်ႈ SSPP တင်း RCSS ႁူမ်ႈၵၼ်ၼၼ်ႉ မၼ်းဢမ်ႇမီးလူး။ မိူၼ်ၸိူင်ႉၼင်ႇ ၸဝ်ႈသူႉမႃးၵေႃႈ မႂ်းပေႃးၶၼ်းလီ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  ႁိုဝ်ဝႃႈမႃး မႂ်းႁၼ်ၸဝ်ႈသူႉမႃးၵဵင်းမႆႇၵူၺ်း တမ်ႈပႆႇလႆႈဝႃႈ တေၵႂႃႇဢုပ်ႇဢူဝ်းလွင်ႈၵၢၼ်ဝၢၼ်ႈၵၢၼ်မိူင်း ၸုမ်း RCSS လႄႈ တမ်ႈပႆႇလႆႈၵႂႃႇ တေၵႂႃႇဢုပ်ႇ ၵၢၼ်ဝၢၼ်ႈၵၢၼ်မိူင်း ၸုမ်း RCSS။ ၵူၺ်းၵႃႈဝႃႈ ၼႂ်းၸၢတ်ႈပၢၼ်ၶီႈၶႃႈ ၵူၼ်းမေႃပႅတ်ႉမေႃလႅၼ်ၼၼ်ႉ မိူဝ်ႈတေလၢတ်ႈဢဝ်တူဝ်လွတ်ႈၼၼ်ႉၵေႃႈ တိုၼ်းဝူၼ်ႉဝႃႈ လွင်ႈသိုဝ်ႈသႂ် လွင်ႈသိုဝ်ႈယူဝ်းၼၼ်ႉ ၼႂ်းဢွၵ်းဢေႃၵဝ် တိုၼ်းဢမ်ႇမီးယဝ်ႉၼႆ မႂ်းဝူၼ်ႉၸိူင်ႉၼၼ်ယူႇတႃႇသေႇ။ ၵူၺ်းၵႃႈ သင်ဝႃႈ ဢၼ်ၵဝ်သဵတ်ႈလၢႆ မဵဝ်းၼိုင်ႈၼႃႇ၊ သင်ဝႃႈ မႂ်းမီးလုၵ်ႈမီးလၢင်းၵႂႃႇ ပေႃးၼႆၸိုင် ၵဝ်ဢီးလူလုၵ်ႈလၢင်း တီႈမီးပေႃႈၵႅၵ်ႉပေႃႈပႅတ်ႈလၢႆၸိူင်ႉၼင်ႇမႂ်းၼႃႇ ဢၢႆႈလွႆၶေႃ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈ ၸုမ်းၵျႃႉၽႅၼ်ႉ မီးဝႆႉတီႈလႂ်ၼႆ မႂ်းၶႂ်ႈႁူႉယူႇႁႃႉ။ မႂ်းဝႃႈ မႂ်းလူင်းပိုၼ်ႉတီႈမူတ်းၼႆ ဢမ်ႇၸႂ်ႈႁႃႉ ၸိူဝ်းၼၼ်ႉ။ မႂ်းသမ်ႉဝႃႈ ဢမ်ႇႁၼ်ဢမ်ႇႁူႉၼႆ မႂ်းဢဝ်ဢယေးႁႃႉ။ ဢမ်ႇၼၼ် မႂ်းၶႂ်ႈဢမ်ႇလပ်ႉဝႃႈ ၵူၼ်းဢၼ်ယူႇၼွၵ်ႈမိူင်းၼၼ်ႉ ငိူဝ်ႈႁႃႉ။ ၵူၺ်းၵႃႈ ဢၼ်ငိူဝ်ႈၼၼ်ႉ ဢမ်ႇၸႂ်ႈၵူၼ်းၼွၵ်ႈမိူင်း၊ ပဵၼ်မႂ်း ဢၢႆႈလွႆၶေႃး ဢူၼ်းငိူဝ်ႈ။ ၼိုင်ႈ ၸုမ်းၵျႃႇၽႅၼ်ႉ မၼ်းပဵၼ်သင်၊ ပဵၼ်ၽႅၼ်ၵၢၼ်ၶႄႇ ဢၼ်တီႈသုမ်းလွၵ်းလၢႆးပၢႆးၶႄႇၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ၵွပ်ႈသင်၊ ၵွပ်ႈပိူဝ်ႈဝႃႈ တၢင်းငိူဝ်ႈသူ ဢမ်ႇမေႃထတ်းသၢင်ၼိူဝ်ၵၢၼ်ဝၢၼ်ႈၵၢၼ်မိူင်း၊ ဢမ်ႇမေႃထတ်းၼိူဝ်လွင်ႈထုၵ်ႇလွင်ႈၽိတ်း ဢၼ်ၼႆႉၼႃႇ ၼႃႇ။ ပေႃးတေလၢတ်ႈၼႄမႂ်းၵေႃႈ တေသင်ႇသွၼ်မႂ်းလီလီ တၢင်းသုၼ်ႇတူဝ်ၵေႃႈ မႂ်းသမ်ႉဢမ်ႇႁတ်းတွပ်ႇ၊ မႂ်းသမ်ႉဢမ်ႇႁတ်းႁပ်ႉသၢႆ။ ၵမ်းၵႂႃႇႁဵတ်းတၢင်ႇလူင်းၼႂ်းတိၵ်ႉတွၵ်ႉ ၵမ်းၵေႃႉၼၼ်ႉဝႃႈၸိူင်ႉၼႆ ၵေႃႉၼႆႉဝႃႈၸိူင်ႉၼႆ။ ပေႃးမႂ်းမိူၼ်ၸိူင်ႉၼင်ႇၵဝ်ၼႆလူး ထူဝ်းမႃးလႄႈ၊ ၵဝ်တၵ်းၵႂႃႇႁႃမႂ်းတူၺ်းလႄႈ၊ တွပ်ႇပၼ်ဢၢႆႈၼႆႉ ႁပ်ႉသၢႆလႄႈ။ ပေႃးႁဝ်းမႃးတွပ်ႇၵၼ် မႂ်းယူႇၼႂ်းတပ်ႉသိုၵ်း ၵဝ်ပဵၼ်ၽၵ်းၵႃႈၵူၼ်းမိူင်း။ ဢၼ်မႂ်းယူႇၼႂ်းတပ်ႉသိုၵ်းလႄႈ ဢၼ်ၵူၼ်းမိူင်းၸိူင်ႉၼင်ႇၵဝ်ၼႆႉ ၶႂ်ႈႁူႉတွင်း ၸွင်ႇမႂ်းတေတွပ်ႇလႆႈ ဢၼ်ၼႆႉဝႆႉ။ ၵဝ်တႄႉၵဝ်ဢမ်ႇႁၢႆႉ ၵဝ်ဢမ်ႇၶႅၼ်ႇ ၵဝ်ဢမ်ႇၵျႃႉ ၵဝ်ဢမ်ႇယူႇၼႂ်းပိုၼ်ႉတီႈ။ ၵူၺ်းၵႃႈ တႃၵဝ်ၼၼ်ႉ မၼ်းၸွတ်ႇႁွတ်ႈၵူႈတီႈဢႃႈ ၼႃႇ။ ဢၼ်မႂ်းဝႃႈ မႂ်းယူႇၼႂ်း မႂ်းၸွတ်ႇႁွတ်ႈၵူႈတီႈၼၼ်ႉ ၵူၺ်းၵႃႈ တႃမႂ်းသမ်ႉ ဢဝ်ဝႆႉတီႈတႃတိၼ်၊ တႃတိၼ်မႂ်းသမ်ႉ ဢဝ်မႃးသႂ်ႇဝႆႉတီႈတႃမႂ်း။ ဢၼ်ၼႆႉလႄႈ မႂ်းတေႁိုဝ်ႁၼ်လွင်ႈတႄႉလႃႇ။ ႁႃႉ မၼ်းၸၢင်ႈႁၼ်လွင်ႈ လွင်ႈတႄႉ၊ ႁၼ်တႄႉ လွင်ႈၵႅၵ်ႉလွင်ႈပႅတ်ႈလၢႆၵၼ်ၼၼ်ႉၵူၺ်း။ ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈၵၢၼ်မိူင်း ပေႃးဢၢၼ်းႁဵတ်းတႄႉတႄႉ လူဝ်ႇလႆႈသိုဝ်ႈယူဝ်း၊ ပေႃးဢၢၼ်းမေႃပႅတ်ႉမေႃလႅၼ် ဢမ်ႇလူဝ်ႇလႆႈသိုဝ်ႈယူဝ်း။ မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ် SSPP တႃႇဝႃႈ ၵူၼ်းဢၼ်တေမႃး ၸုမ်းၵျႃႇၽႅၼ်ႉ လႆႈလွၵ်ႇလႆႈလႅၼ်ပႅတ်ႉၵႂႃႇႁေ ဢမ်ႇႁဵတ်းၸွမ်းၶေႃႈၸီႉသင်ႇၶဝ် ဢဝ်ၾႆးသွတ်ႉထိုင်ပေႃးလႆႈတၢႆၵႂႃႇၸိူဝ်းၼၼ်ႉ ပဵၼ်ၸိူင်ႉႁိုဝ် ၶဝ်ၵႂႃႇပႅတ်ႉတီႈလႂ်။ ယဝ်ႉ ၼႂ်းၵူၼ်းပႂ်ႉယၢမ်းၶဝ် ဢမ်ႇႁူႉဢမ်ႇႁၼ်ႁႃႉၼႆ ဢမ်ႇၸႂ်ႈလူး ၼႃႇ ႁၼ်ၼေႃႈ။ ၵူၺ်းၵႃႈ တႃႁၼ်ၵေႃႈ သူပ်းယႃႇပေႁၼ်။ ဢၼ်ၼႆႉ လူဝ်ႇလႆႈမေႃသိုင်ႇမေႃသိမ်း။ ပေႃးၵိၼ်ငိုၼ်းပိူၼ်ႈ ၵိၼ်ငိုၼ်းၵႃႈၸၢင်ႈပိူၼ်ႈယဝ်ႉၵေႃႈ ၵႃႈလႆႈႁဵတ်းၸိူင်ႉၼၼ်ၵူၺ်း။ ၼႆႉ ၼႂ်းၸုမ်းၶူဝ်းၶဵဝ်ၶဝ် ၵတ်ႉၶႅၼ်ႇၶႃႈလွင်ႈၼႆႉ။ ပေႃးႁဝ်းၶႃႈမႃးတူၺ်း ပေႃးႁဝ်းၶႃႈမႃးတူၺ်း ပေႃးၼႆၸိုင် လွင်ႈတၢင်းသိုဝ်ႈယူဝ်းလႄႈ လွင်ႈတၢင်းႁဵတ်းသၢင်ႈ ၼႂ်းမုၵ်ႉၸုမ်းၶူဝ်းၶဵဝ် မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇ မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇ ၶဝ်ဢွၵ်ႇမႃးလၢတ်ႈၼႆႉ ဢမ်ႇလႆႈလၢတ်ႈလွင်ႈတႄႉသေလွင်ႈ။ ၵူၺ်းၵႃႈ လွင်ႈပႅင်းသၢင်းၼၼ်ႉ ၶဝ်ၶတ်းၸႂ်တႃႇတေၵမ်ႉထႅမ်ပၼ်ႁႅင်း ဢၢႆႈလွႆၶေႃး ၵူၼ်းသိုၵ်း SSPP မၢင်ၵေႃႉၶႃႈၼေႃႈ ဢမ်ႇၸႂ်ႈသိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၶႃႈ။ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼႆႉ ၵွပ်ႈပိူဝ်ႈဝႃႈ ဢမ်ႇလႆႈထွမ်ႇၶေႃႈၵႂၢမ်း ဢမ်ႇလႆႈထွမ်ႇၶၢဝ်ႇထွမ်ႇငၢဝ်း ဢမ်ႇလႆႈယိပ်းၽူင်းလႄႈ တေဢမ်ႇႁူႉလွင်ႈၵၢၼ်ၶၢဝ်ႇၵၢၼ်ငၢဝ်း။ ၵူၺ်းၵႃႈ ဢၼ်ၵဝ်ၶႃႈလႆႈႁူႉလႆႈႁၼ် ပေႃးပဵၼ်ၽူႈမီးၸၼ်ႉလႄႈ လႆႈယိပ်းၽူင်းၼၼ်ႉၼႆ ၶဝ်ၼႄဝႃႈ ၸုမ်းသိုၵ်း RCSS ၼႆႉ ပဵၼ်သိုၵ်းပႅတ်ႉလၢႆလႄႈ ၵူၼ်းဢၼ်ၶဝ်ႈမႃးမိူင်းထႆးၼႆႉ ဢၼ်မႃးႁႃႁဵတ်းၵၢၼ် ႁႃလဵင်ႉတွင်ႉယူႇတၢင်းမိူင်းထႆးၼၼ်ႉ ပဵၼ်ၵူၼ်းပႅတ်ႉလၢႆ ပဵၼ်ၵူၼ်းႁၢႆႉလၢႆလၢႆၼႆ။ ၵူၺ်းၵႃႈ ဢၼ်တီႈၶဝ်ႁဵတ်းသိုၵ်းႁဵတ်းယူႇၼႂ်းပိုၼ်ႉတီႈ တဵၵ်းတဵင်ဢထမ်ႇမ ယွၼ်းၵိၼ်ၶဝ်ႈၵူၼ်းမိူင်းယူႇၼၼ်ႉ သမ်ႉပဵၼ်ၵူၼ်းလီၼႆၶႃႈဝႃႈ။ ဢၼ်ၼႆႉၵေႃႈၼႃႇ တီႈၶဝ်လႆႈႁၼ် ဢၼ်ၼႆႉၵေႃႈ တေမႃးၽတ်းၶေႃႈၼႆႉ လွင်ႈတၢင်း SSPP ၶဝ်ႁဵတ်းလီဢိတ်းၼႆၶႃႈဝႃႈၼေႃႈ။ ႁဵတ်းလီႁဵတ်းၵႅၵ်ႉတဵမ်ႁူႉၶႃႈၼႃႇ မႃးထတ်းသၢင်ၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ SSPP ဢိၼ်ႇၾူဝ်ႇ ၼႆၶႃႈၼေႃႈ ဝၼ်းထီႉ 30 5 လိူၼ် ပီ 2025 ၵေႃႉသိုၵ်း ၵေႃႉႁၢၼ် ၽၢႆႇတပ်ႉ ၽၢႆႇဢုပ်ႉပိူင်ႇ ပႃႇတီႇတူၵ်းတႅမ်ႇ ပႃႇတီႇတူၵ်းတႅမ်ႇၸိုင်ႈတႆး တပ်ႉၸူၼ်သိုၵ်း SSPP ဝၢၼ်ႈႁႆး ဢၼ်ပၵ်းသဝ်းတူင်ႉၼိုင်ဝႆႉ ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 20 ၵျွၵ်ႉမႄး ၸႄႈတွၼ်ႈ 11 ၼၼ်ႉ လႆႈၸွႆႈထႅမ်ၵၼ် လႆႈၸွႆႈထႅမ်ႁဵတ်းတၢင်း သိုဝ်ႈသၢႆးပၼ် ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈ ဢိူင်ႇၵျွၵ်ႉမႄးလူင် ၸႄႈဝဵင်းၵျွၵ်ႉမႄး ၼႆယူႇယဝ်ႉ။ ႁဵတ်းတၢင်းပၼ်တႃႇ သိုၵ်းလွႆၶဝ် ၶဝ်ႈမႃးဢဝ်မၢၵ်ႇလိုင်ႈပၼ်ႁူဝ်သူထႅင်ႈ။ ဢၼ်ၼၼ်ႉ ပေႃးႁဵတ်းတၢင်းယဝ်ႉၼႆၵေႃႈ ပိူၼ်ႈၵေႃႈၶဝ်ႈမႃးငၢႆႈငၢႆႈၼႆ ဢၼ်ၼၼ်ႉၵေႃႈ လီၼင်ႇၵဝ်ႇ။ ၵူၺ်းၵႃႈ ဢဝ်ၶေႃႈဢၢင်ႈဝႃႈ ဢၼ်ၼႆႉႁဵတ်း ဢဝ်ၶေႃႈဢၢင်ႈဝႃႈ လူင်းၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းၼႆၶႃႈၼေႃႈ။ ၵူၺ်းၵႃႈ သိုဝ်ႈတၢင်းပၼ်တႃႇ ပီႈဢၢႆႈလွႆႁဝ်း တႃႇတေၶဝ်ႈမႃးႁႂ်ႈမၼ်းငၢႆႈ ႁႂ်ႈမၼ်းလႆႈလူမ်ၸႂ် ႁႂ်ႈၶဝ်ၸဵဝ်းလႆႈ။ မိူဝ်ႈဢွၼ်တၢင်းတႄႉ သိုၵ်းလွႆယူႇၽၢႆႇတူၵ်းတၢင်းၵႃး သိုၵ်း SSPP ယူႇၽၢႆႇဢွၵ်ႇတၢင်းၵႃး ၽႂ်တေဢမ်ႇလႆႈပူၼ်ႉပႅၼ်ၼႃႈတီႈၽႂ်။ မိူဝ်ႈလဵဝ်ၼႆႉ သိုၵ်းလွႆ TNLA ၶၢမ်ႈတၢင်းမႃးတေထိုင်ႁုင်ဝူဝ်းယဝ်ႉၼႆ ဢၼ်ၼၼ်ႉ SSPP တႃဝွတ်ႇလိပ်းၶႃႈယဝ်ႉ တေဢမ်ႇႁၼ်ၶႃႈၼေႃႈ။ ၵဝ်ၶႃႈတႄႉ ဢမ်ႇပေႃးမေႃလၢတ်ႈၵဝ်ၶႃႈၼႃႈ။ ၵူၺ်းၵႃႈ လွင်ႈတႄႉၼၼ်ႉ မၼ်းပဵၼ်မႃးယဝ်ႉလႄႈ ဢမ်ႇၸၢင်ႈႁဵတ်းႁိုဝ်ၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 28၊ 5 လိူၼ် ပီ 2025 တၢင်တူဝ်ၽူႈၸတ်းၵၢၼ်ၸႄႈတွၼ်ႈ 11 လႄႈ ၽူႈၸတ်းၵၢၼ်ၸႄႈဝဵင်းမၢႆ 20 ၵျွၵ်ႉမႄး ဢွၼ်ႁူဝ်ၵေႃႉသိုၵ်းၵေႃႉႁၢၼ် ၽၢႆႇတပ်ႉၽၢႆႇဢုပ်ႉပိူင်ႇသေ ၸွႆႈထႅမ်ႁဵတ်းသဵၼ်ႈတၢင်း သိုဝ်ႈသၢႆးပၼ်ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းဢိူင်ႇၵျွၵ်ႉမႄးလူင် ၸႄႈဝဵင်းမၢႆ 20 ၵျွၵ်ႉမႄးၼၼ်ႉယူႇယဝ်ႉ။ သဵၼ်ႈတၢင်းမႂ်ႇဢၼ်ၼႆႉ လုၵ်ႉဢဝ်ဝၢၼ်ႈၶူဝ်တႅၼ်ႈ တေႃႇထိုင်ဝၢၼ်ႈၶူဝ်ယၢဝ်း တၢင်းၵႆမီး 4 လၵ်း၊ တၢင်းၵႂၢင်ႈမီး 12 ထတ်း၊ တၢင်းသုင်မီး 3 ပႅတ်ႉသေ ပဵၼ်သဵၼ်ႈတၢင်းမႂ်ႇ သဵၼ်ႈတၢင်းသိုဝ်ႈသၢႆးလႄႈ ႁဵတ်းႁႂ်ႈလူတ်ႉၵႃး ယွၼ်းၼွမ်းၶႃႈ ႁဵတ်းႁႂ်ႈလူတ်ႉၶိူင်ႈ လူတ်ႉၵႃး ပေႃႈမႄႈၵူၼ်းမိူင်း ၵႂႃႇမႃးငၢႆႈ တႃႇတေႃႉတၢင်ႇ မၢၵ်ႇၶဝ်ႈတဝ်ႈၼမ်ႉ ၼႂ်းႁႆႈ ၼႂ်းသူၼ် ၼႂ်းၼႃးၵေႃႈ ငၢႆႈၸႂ်မႃး လိူဝ်ၵဝ်ႇယူႇယဝ်ႉ။ ဢူဝ်းႁူဝ်း ဢႃးလူဝ်း ဢၼ်ၼႆႉတႄႉ ၶဝ်ၵႆႉတူၺ်းၸိူင်းဢၢႆႈၸွၵ်ႇၼႃႇၶႃႈလႄႈၼေႃႈ။ တူၺ်းၸိူင်းဢၢႆႈၸွၵ်ႇလႄႈ မၼ်းၸင်ႇမႃးပဵၼ် တပ်ႉၸုမ်းမေႃလႅၼ် တပ်ႉၸုမ်းသိုၵ်းမေႃပႅတ်ႉၼႆၶႃႈၼေႃႈ။ တပ်ႉၸုမ်းသိုၵ်းတႄႉ မၼ်းၵိုင်ႇဢဝ်ၶႃႈၼႃႇ ၼႂ်းၸုမ်းၶူဝ်းၶဵဝ်ၼႆႉ လီလႆႈတၢင်ႇၸိုဝ်ႈဝႃႈ လုၵ်ႈၼွင်ႉၵျႃႉၽႅၼ်ႉၵေႃႈ တိုၼ်းလူဝ်ႇပဵၼ်ၸူၼ်မိူၼ်ၵျႃႉၽႅၼ်ႉဝႆႉၼႆ။ ဢၼ်ၼႆႉ ၶႃႈဝူၼ်ႉဝႃႈ မၼ်းတေလီၶႃႈၼႃႇ။ တပ်ႉသိုၵ်းဢၼ်ဝႃႈၼႆႉ မၼ်းလူဝ်ႇလႆႈၵႅတ်ႇၶႄႁႄႉၵင်ႈၵူၼ်းမိူင်းလႄႈ ၵွတ်ႇလၢင်ႉၽဵဝ်ႈမူၺ်ႉ ၵၢၼ်ၽိတ်းပၵ်းပိူင်မၢႆမီႈ ၵူႈလွင်ႈလွင်ႈ ဢၼ်ၼႆႉ ၶႃႈၸင်ႇပဵၼ်တပ်ႉသိုၵ်း။ ၵူၺ်းၵႃႈ ပေႃးပဵၼ် ၶိုၼ်ႈၸိုဝ်ႈဝႃႈပဵၼ်သိုၵ်း သမ်ႉဢဝ် ပၢႆးတိုၵ်းဢၼ်ၸၼ်ႉတႅမ်ႇၼၼ်ႉၶႃႈၼေႃႈ၊ ပၢႆးတိုၵ်းဢၼ်ၸၼ်ႉတႅမ်ႇသေ ၵႂႃႇဢဝ်ႁူဝ်လူမ်ႈပၼ်ၸုမ်းမေႃလႅၼ်ၼၼ်ႉၼႆ မၼ်းၶႅၼ်းၸၼ်ႉတႅမ်ႇလႄႈ ပဵၼ်ၸုမ်းၸူၼ်ၵေႃႇၵၢၼ်ႁၢႆႉ ၼႂ်းမိူင်းတႆး ၸဵဝ်းၽဵဝ်ႈမူၺ်ႉ ၵူၼ်းၶိူဝ်းတႆး ဢဝ်လုၵ်ႈလၢၼ်ပိူၼ်ႈ ၸိူဝ်ႉၶိူဝ်းပိူၼ်ႈ မႃးတၢႆၼႂ်းမိူင်းတႆး။ ဢၼ်ၼႆႉ ပဵၼ်ဝူတ်ႈလူင်ၵမ်ႇၽႃႇ ၼႂ်းၵျၢမ်ႇၸတႃႇၶွင်တႆး လႆႈတူၵ်းတႅမ်ႇတၢၼ်ႇၼႆႉႁႃႉ ဢၼ်ၸုမ်းၶူဝ်းၶဵဝ်ၶဝ် လၢတ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဝၼ်းၵိူတ်ႇတပ်ႉသိုၵ်း 61 ပီ ဢမ်ႇမီးသင်လီပုၼ်ႈတႃႇၵူၼ်းမိူင်း သမ်ႉပၢႆဢဝ်ၸၼ်ဢဝ်ဢၢႆႈမေႃပႅတ်ႉမေႃလႅၼ် ဢၢႆႈငီႈလိူင်ႇၸိူင်ႉၼင်ႇ ဢၢႆႈလွႆၶေႃး မိူဝ်းလဵင်ႉၶဝ်ႈ သႄႉၵူၼ်းမိူင်းထႆး သႄႉၸုမ်း RCSS ယူႇၼၼ်ႉၼႆ ပဵၼ်ၸိူင်ႉႁိုဝ်ၶႃႈ။ ၵမ်းၼႆႉ ပေႃးဝႃႈႁဝ်းမႃးတူၺ်းၼႂ်းၸုမ်း SSPP ယဝ်ႉၼႆ သိုၵ်းဝႃႉၼႆႉ ၶႂ်ႈၵႂႃႇ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈလွင်ႈလၢႆးၵၢၼ်ၵႃႉ ယႃႈမဝ်းၵမ်ၶဝ်ၼႆႉ သဵၼ်ႈတၢင်းမၼ်းၶႂ်ႈၵႅပ်ႈလူင်းၵူႈဝၼ်းၵူႈဝၼ်းလႄႈ ၼႂ်းဝၼ်းမိူဝ်ႈၼႆႉ ၵႂႃႇပၢၼ်ႇၽိတ်းပႃး တၢင်းမိူင်းလၢဝ်းထႅင်ႈ ဢၼ်ၼႆႉၶႃႈၼႃႇ။ ၵႂႃႇပၢၼ်ႇၽိတ်းတၢင်းမိူင်းလၢဝ်းထႅင်ႈ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈၼၼ်ႉတႄႉ ပေႃးပဵၼ်ၶၢဝ်းႁိုဝ်ၶၢဝ်းၽူၼ် ၶႂ်ႈၶူဝ်တႄႉဝႃႈ ပေႃးပဵၼ်ၶၢဝ်းႁိုဝ်ၶၢဝ်းၽူၼ် ၼႆႉ သဵၼ်ႈတၢင်းၵေႃႈ ပိူဝ်ႉပိူဝ်ႉဢုင်ဢုင် ၵႂႃႇမႃးၼႆ လူတ်ႉၶိူင်ႈလူတ်ႉၵႃးၸိူဝ်းၼႆႉၵေႃႈ ဢမ်ႇၸၢင်ႈၵႂႃႇမႃးလႆႈလီလီၶႃႈ။ ႁဵတ်းႁႆႈႁဵတ်းသူၼ်ၵေႃႈ ၸိူင်ႉထိုင်ၶႃႈဢေႃႈ။ မိူဝ်ႈလဵဝ်ပဵၼ်သဵၼ်ႈတၢင်း သိုဝ်ႈသၢႆးၼႆႉတႄႉ မၼ်းငၢႆႈ တႃႇၵူၼ်းၵႂႃႇၵူၼ်းမႃးလႄႈ တႃႇၼႃႈၵၢၼ်ၽုၵ်ႇသွမ်ႈ တေႃႇ တႃႇတေႃႉတၢင်ႇ မၢၵ်ႇၶဝ်ႈတဝ်ႈၼမ်ႉႁဝ်းၵေႃႈ တေမီးၼမ်ႉတွၼ်းၽွၼ်းလီ လိူဝ်သေၵူႈပီယူႇၶႃႈ ဝႃႈၼႆ။ ပီႈလီဢၢမ်း ၵူၼ်းတႅမ်ႈၶၢဝ်ႇသူလႄႈ ၵူၼ်းတၢင်းဢၼ်တၢင်ႇၶၢဝ်ႇမႃးၸိူဝ်းၼႆႉၵေႃႈ ၶဝ်မီးဢွၵ်းဢေႃယူႇဝႃႈ ၶိုၼ်းယွင်ႈၶိုၼ်းတူဝ်ၵဝ်ႇလၢႆလၢႆ။ ဢမ်ႇမီးၵူၼ်းမိူင်းၵေႃႉလႂ်လေႃႇ ၵႂႃႇယွင်ႈဢၢမ်း SSPP တႄႉၼႃႇ။ ဢၼ်ၵဝ်ၶႃႈလႆႈယိၼ်းၼႆႉ ၸဵမ်ပီႈၼွင်ႉလွႆ တေႃႇပီႈၼွင်ႉတႆး တေႃႇပီႈၼွင်ႉၸၢဝ်းၶိူဝ်းၼႆႉ ပိူၼ်ႈႁၼ်ဝႃႈ ၸုမ်းသိုၵ်း SSPP ၼႆႉ ငိူဝ်ႈငႃႉ ငိူဝ်ႈငႃႉတႄႉတႄႉ ငိူဝ်ႈသေၸုမ်းၶူဝ်းၶဵဝ် SSPP ၼႆႉ ဢမ်ႇမီးသင်ထႅင်ႈၼႆၶႃႈၼႃႇ။ ဢၼ်ၼႆႉသိုဝ်ႈ ၽူႈတႅမ်ႈတၢင်ႇၶၢဝ်ႇၶဝ်သမ်ႉဝႃႈ ယုၵ်ႉယွင်ႈ ပဵၼ်တၢင်းသိုဝ်ႇသၢႆႁေ တႃႇတေဢမ်ႇၶဝ်ႈတဝ်ႈၼမ်ႉ။ ၶၢဝ်းၼႆႉပဵၼ်ၶၢဝ်းပိူၼ်ႈတေၽုၵ်ႇသွမ်ႈ။ ၵူၺ်းၵႃႈ ဢၼ်တေဢဝ်ၼၼ်ႉ ပဵၼ်ၶၢဝ်းလိူၼ် 11 12 ပုၼ်ႉၼႃႇ။ ပေႃးၵူၼ်းဢမ်ႇႁဵတ်းလႄႈ ပႂ်ႉယွၼ်းၵိၼ်ပိူၼ်ႈၵေႃႈၼႆ ၶႂ်ႈလိုမ်းၶိင်ႇလိုမ်းၶၢဝ်းမၼ်းယူႇယူႇ ၼေႃႈ။ ပႂ်ႉလိုမ်းၶိင်ႇ ၶႂ်ႈလိုမ်းၶိင်ႇလိုမ်းၶၢဝ်းမၼ်းပႅတ်ႈယဝ်ႉယူႇၼႆ။ လွင်ႈၼႆႉၵေႃႈ ပဵၼ်လွင်ႈတၢင်းဢၼ် ၼႂ်းမုၵ်ႉၸုမ်းၶူဝ်းၶဵဝ်ၶဝ် လႆႈၶတ်းၸႂ်ႁဵတ်းဢွၵ်ႇမႃးၼႆၶႃႈၼေႃႈ ၼႂ်းဝၼ်းမိူဝ်ႈၼႆႉၵေႃႈ။ ၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၶႃႈၼေႃႈ။ သိုၵ်းၶူဝ်းၶဵဝ် SSPP ဝၢၼ်ႈႁႆး ပဵၼ်တူဝ်တၢႆတႅၼ်း တၢင်ႇၸၢဝ်းၶိူဝ်း တၢင်ႇၸုမ်းသေ တေသိုပ်ႇၶိုင်ၵႂႃႇပၼ် ၼင်ႇၸၢဝ်းၶိူဝ်း ၸဝ်ႈၵျေးၸူး ၶႂ်ႈပဵၼ်ၶႂ်ႈလႆႈ ၽႅၼ်ႇလိၼ်မိူင်းတႆးတဵမ်တီႈ ၽိုၼ်လိၵ်ႈလိူၼ်လႅင်းမိူင်းယႆၼႆၶႃႈၼေႃႈ။ 27၊ 5 လိူၼ် ပီ 2025 ဢုပ်ႇဢူဝ်းငူပ်ႉငီႉ ဢုပ်ႇဢူဝ်းငူပ်ႉငီႉ ပိၼ်ႇပၢႆႇလႅၵ်ႈလၢႆႈၵၢၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉ ၵူၼ်းမိူင်းလႄႈ ၸဝ်ႈသင်ႇၶႃႇရႁၢၼ်းႁဝ်းၶဝ် ဢမ်ႇလႆႈႁူႉ ဢမ်ႇလႆႈႁူႉႁၼ်ၸွမ်း လွင်ႈသိုၵ်းၶူဝ်းၶဵဝ် SSPP ဝၢၼ်ႈႁႆးလႄႈ သိုၵ်းၵူဝ်းၵၢင်ႉ MND တူၵ်းလူင်းလႆႈၸႂ်ၵၼ်သေ ဢိင်ထႅင်ႈ ဢၼ်ပၼ်လႄႈ ဢၼ်ဢဝ် ၼႆယူႇယဝ်ႉ။ ဝၢႆးသေမီးၶၢဝ်ႇၽိုၼ်လိၵ်ႈ ပိုၼ်ၽၢဝ်ႇတပ်ႉသိုၵ်းၸိုင်ႈတႆး RCSS/SSA လႄႈ ၸုမ်းသိုၵ်းၶူဝ်းၶဵဝ် SSPP ဝၢၼ်ႈႁႆး ဢွၵ်ႇလိၵ်ႈၵိုတ်းတိုၵ်းၵၼ်ယဝ်ႉၼၼ်ႉ လႆႈႁၼ်သူႉလူမ်းလူင် ဢမ်ႇၼၼ် သူႉပႅတ်ႇပၢၵ်ႇ သူႉပႅတ်ႇပၢၵ်ႇလႄႈ ၽူႈႁွင်ႉၵႂၢမ်းမုၵ်ႉၸုမ်းၸိုင်ႈလႅဝ် ၸၢႆးတႃႇဢူး ႁွင်ႉၵႂၢမ်း ၼူၼ်းႁၢင်ႈလီၸွမ်းၵၼ်ယဝ်ႉၼၼ်ႉ ၼင်ႇႁိုဝ်သူႉလူမ်းလူင် ပေႃးတေၶိုၼ်းလႆႈယၢၼ်ၵႆ လွင်ႈၸမ်ၸႂ်ၵၼ်တင်း တပ်ႉသိုၵ်းၸိုင်ႈတႆး RCSS/SSA ၼၼ်ႉ ၵေႃႇမတီႇငဝ်ႈငုၼ်းပၢင်သၢင်း ၸင်ႇသင်ႇႁႂ်ႈသိုၵ်းၵူဝ်းၵၢင်ႉ MND ပွႆႇပၼ် ၶႂၢင်ႉပၼ်ႁႂ်ႈၸုမ်းသိုၵ်းဝၢၼ်ႈႁႆး SSPP ၼၼ်ႉ ၶိုၼ်းပိၼ်ႇမိူဝ်းယူႇ ၶိုၼ်းတီႈယူႇတီႈသဝ်း ၸိူဝ်းဢၼ်သိုၵ်းၵူဝ်းၵၢင်ႉ လိုပ်ႈလမ်းပႅတ်ႈ မိူဝ်ႈဝၼ်းထီႉ 28၊ 5 လိူၼ် ပီ 2025 ၼၼ်ႉ ၼႆယူႇယဝ်ႉ။ မိူဝ်ႈလဵဝ် ပိုၼ်ႉတီႈဢၼ်သိုၵ်းၵူဝ်းၵၢင်ႉ လမ်းပႅတ်ႈသိုၵ်းဝၢၼ်ႈႁႆး SSPP ၼၼ်ႉ သိုၵ်းဝၢၼ်ႈႁႆး ၶိုၼ်းမီးသုၼ်ႇ မိူဝ်းယူႇသဝ်း မိူဝ်းပႂ်ႉယွၼ်းၵဵပ်းၵိၼ် မိူဝ်းပႂ်ႉယွၼ်းငိုၼ်း ၵဵပ်းၶွၼ်ႇ ၶွၼ်ႇမူ ၶွၼ်ႇၵႆႇ ၶွၼ်ႇၵႃး ၶွၼ်ႇၼႃး ႁႂ်ႈသုၼ်ႇၶိုၼ်းလႆႈယဝ်ႉ ၼႆလႄႈ လႆႈႁူႉၸွမ်းၵူၼ်းမိူင်းပိုၼ်ႉတီႈၵေႃႉၼိုင်ႈဝႃႈ သိုၵ်းဝၢၼ်ႈႁႆး SSPP တႄႉ ယူႇ တႂ်ႈၶေႃႈၸီႉသင်ႇပၢင်သၢင်းလႄႈ ႁဵတ်းၸွမ်းၶေႃႈၸီႉသင်ႇပိူၼ်ႈၼႆႉ ၼႆလႄႈ ၸင်ႇလႆႈပဵၼ်ႇပွၵ်ႈၶိုၼ်း တီႈယူႇၸိူဝ်းၼၼ်ႉ ၼႆယူႇယဝ်ႉ။ ပိုၼ်ႉတီႈၶူဝ်း ၶူဝ်ၼၢင်းၽႃႉ ၼမ်ႉမႃႉ တပ်ႉၼႃးၵုၼ် တပ်ႉၼႃးၼၢင်း တပ်ႉၼႃးသၢႆး ၵုင်းသႃႇ ၸၢမ်လဝ်း ၼႃးမၢၵ်ႇၶေႃ ဝၢၼ်ႈႁူဝ်ၼႃး ၼွင်ၵေႃႇ သွင်ၵႄႈ ၸိူဝ်းၼႆႉ သိုၵ်းၵူဝ်းၵၢင်ႉ ပွႆႇၶႂၢင်ႉ ႁႂ်ႈသိုၵ်းၶူဝ်းၶဵဝ် SSPP ယူႇၶိုၼ်းလႆႈယဝ်ႉ ၼႆယူႇယဝ်ႉ။ ၵွပ်ႈၵေႃႇမတီႇငဝ်ႈငုၼ်းပၢင်သၢင်း ႁၼ်ႁူႉၸွမ်းဝႃႈ ယွၼ်ႉသိုၵ်းၵူဝ်းၵၢင်ႉ မိပ်ႇငႅၼ်းသိုၵ်းဝၢၼ်ႈႁႆး SSPP လႄႈ ၵူဝ်သိုၵ်းတႆးႁူမ်ႈႁွမ်း ယိုၼ်ႈမိုဝ်းႁႃၵၼ်လႄႈ ၵေႃႇမတီႇပၢင်သၢင်း ၸင်ႇလႆႈႁႂ်ႈသိုၵ်းၵူဝ်းၵၢင်ႉ ပၼ်ၶိုၼ်းတီႈယူႇ တီႈသဝ်း ဢၼ်သိုၵ်းၵူဝ်းၵၢင်ႉ လမ်းပႅတ်ႈ မိူဝ်ႈဝၼ်းထီႉ 28 4 လိူၼ် ပီ 2025 ၼၼ်ႉ ၼႆယူႇယဝ်ႉ။ ၵူၺ်းၵႃႈ ပဵၼ်ႁိုဝ်ၵေႃႈလီ သိုၵ်းဝၢၼ်ႈႁႆး SSPP ၶူဝ်းၶဵဝ်ၼႆႉ ပဵၼ်သိုၵ်းမႄႈမွၵ်ႇယႃႈ ၶၢႆတူဝ်မွၵ်ႇၵႃႈၼၼ်ႉၵူၺ်းလႄႈ ဢဝ်ငိုၼ်းၼၼ်ႉ ဢဝ်မၼ်းမူ ၶိုၼ်းၶူဝ်ႈၼိူဝ်ႉမူၼၼ်ႉၼႆလႄႈ ၸင်ႇဝႃႈ သိုၵ်းဝၢၼ်ႈႁႆး မီးသုၼ်ႇပွၵ်ႈဝၢႆႇၶိုၼ်း ၼႃႈတီႈ ဢၼ်လႅၼ်ပၢႆႈၸိူဝ်းၼၼ်ႉ ၶိုၼ်းၼႆယူႇယဝ်ႉ။ ထႅင်ႈၽၢႆႇၼိုင်ႈၵေႃႈ ပွၵ်ႈၼႆႉ သင်ဝႃႈ သိုၵ်းဝၢၼ်ႈႁႆး SSPP ၶိုၼ်းပွၵ်ႈၶိုၼ်းတီႈယူႇၵဝ်ႇၼၼ်ႉသေ တႃႉ ၵူၺ်းၵႃႈ လွင်ႈယုမ်ႇယမ်ၼိူဝ်ၵူၼ်းမိူင်း လွင်ႈၵူၼ်းမိူင်းႁၼ်လီၸွမ်း သိုၵ်းဝၢၼ်ႈႁႆးတႄႉ ဢမ်ႇမီးသေမွႆ ဢမ်ႇမီးသေမွႆယဝ်ႉၼႆယူႇ။ ယဝ်ႉၵေႃႈ ၵူၼ်းမိူင်း ယင်းဝူၼ်ႉဝႃႈ သိုၵ်းသၢင်လၢဝ်ႉဝၢၼ်ႈႁႆးၼႆႉ လၢတ်ႈဝႃႈ တေၵႅတ်ႇၶႄၽႅၼ်ႇလိၼ် ၸိူဝ်ႉၶိူဝ်းဝၢၼ်ႈမိူင်း ဢၼ်ဝႃႈၼၼ်ႉ ၸူဝ်ႈၸၢတ်ႈဢွၼ်ႇပၢၼ်ၼႆႉတႄႉ ဢမ်ႇပဵၼ်လႆႈယဝ်ႉၼႆ ၵူၼ်းမိူင်းႁၼ်ထိုင်ဝႆႉ ၸိူင်ႉၼင်ႇၼႆ ႁူဝ်ပၢၵ်ႇတဵမ်ယဝ်ႉ။ ၶေႃႈလိုၼ်း